ၶဝ်ႈမူတဝ်ႇ သမ်ႉဢွၵ်ႇၸွၵ်း ၼပ်ႉပဵၼ်ၼူၵ်ႉယုင်း သၢမ်ႁူၺ်ႇပႅတ်ႈတင်းသဵင်ႈ ၼႆၼႆႉၼေႃႈ။ သင်ဝႃႈ မိူၼ်ၼင်ႇပိူၼ်ႈတေႃႇၽၢႆႇၵျေႃႇၵႃႇလႂ်ၵေႃႈလႆႈ ဢဝ်ၶမ်ႈမိူဝ်း ပေႃးလႆႈမႃးတူဝ်ၶီႇၶၢမ်ႇ သၢမ်မႄႈလူမ်းမႃး ႁဝ်းဢမ်ႇတၢပ်ႈလူဝ်ႇႁွင်ႉမႃးလႄႈ တူဝ်ပႅတ်ႈဝႃႈ။ ၸွင်ႇဝႃႈ ၵႃႈဝၼ်းသမ်ႉ ထူဝ်းလႄႇတၢၵ်ႇလႅတ်ႇ ပေႃးတိူဝ်းသေၵေႃႈ လွမ်ယၵ်ႉတူၺ်း ၼႃႈလူင်ၸဝ်ႈတႅင်ႇႁႅင်ႈႁႅတ်ႇႁႅတ်ႇ ပဵၼ်ၸိူင်ႉၼႆယဝ်ႉ။ ၽႂ်ၵေႃႈယင်းၶႂ်ႈ ႁႃ ၽႂ်ၵေႃႈယင်းၶႂ်ႈလွမ်လႆႈငိုၼ်းလႆႈတွင်း ႁႃ မိူၼ်ၼင်ႇၸိၵ်းဝႃႈ မိူၼ်ၼင်ႇထၢင်ႇမေႃႈၽႃႉလင် ၸႃႇလီႁႆႈႁေႃလိၶေၵေႃႈ ႁဝ်းၵဵပ်း ႁဝ်းၵဵပ်းသင်ဝႃႈ ထူဝ်းတိူဝ်း ႁဝ်းပီႈတေသိုဝ်ႉၼိူဝ်ႉသေလႄႈ ပၼ်ၼွင်ႉၵိၼ်တွင်ႉပေႃးယႂ်ႇၼႆ။ ၸင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်း ႁႂ်ႈလႆႈပႃးၽေႃႇၵႂႃႇဢိၵ်ႇသေ ၸင်ႇၵွႆႈသူးသေ ၶႅပ်းဝၢင်းၵႅၼ်ႇမႂ်ႇ ႁဝ်းၵေႃႈၸူမ်းဝႃႈ ၸူမ်းယၢၼ်လူမ် ပီႈမေႃၵႂၢမ်းယဝ်ႉၼႃႇ ၶူပ်ႇမိူဝ်ႈထူဝ်းထီႉသၢမ်တူဝ် ဢလူဝ်း တင်းၽူဝ်တင်းမေး ဢၼ်ပီႈၸေးၼမ်ႉလႆပႆၽႅဝ်ၼႂ်းႁိူၼ်း ယႃႇပွင်ထိူင်းပွင် တႃႇလဵဝ်တႄႉၵေႃႈ တေၸွႆႈသူသူတွင်းပၼ် ဢမ်ႇဝုတ်ႉလွႆးလႆႈၼႃႇ။ သင်ဝႃႈ ဢဝ်ၵႃႈၼႆႉၵႂႃႇၼႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇသွင်ႇတႅင်းၵေႃႈ ၸင်ႇႁႂ်ႈမၼ်းယွၵ်ႇ ၸင်ႇႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈ တၢင်းယၢၼ်ၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸင်ႇႁႂ်ႈမၼ်းလႆႈ ၶႂ်ႈသင်ၵေႃႈ ၸင်ႇႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸင်ႇႁႂ်ႈမၼ်းဢွင်ႇ ၶွင်တႃႇလဵဝ်ၼႆႉ ႁဝ်းၸွႆႈသူသူတွင်း ႁႃယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽႃႈလင် ၼႂ်းၵူၼ်းၼႃႈယွင်ႈ ႁဵတ်းၼႆၼႃႇ ႁၢၼ်ႉၸႂ်ၵမ်ႉၶႃႈ ၼႆၵေႃႈ ႁႃၶၼ် သဝၢတ်ႇတီႇၶႃႈ ဝႃႈၶႃႈၼႃႇ ႁဵတ်းၼႆ လိၼ်လႆႈမဵၼ်ႈ ဝႃႈၼၼ်ၼႆႉ မႅၼ်ႈတူဝ်ၶႃႈၼႆႉ လဵဝ်ၶႃႈ ဝႆႉလႆႈတႄႉလႆႈ ဢွၼ်တၢင်းသၢမ်ၵေႃႉၶႃႈၼႃႇ မၼ်းပဵၼ်ႁိုဝ်လႄႈၶႃႈ ဢမ်ႇပႅတ်ႈ ဢၼ်ဝႃႈၼၼ်ႉ ၶႃႈတေဝတ်ႉၵႂၢမ်းတြေႃးမၢၵ်ႇပဝ်ႉဢႃႈ။ သင်ဝႃႈ ပိပ်ႉပပ်ႉပွပ်ႉ ၵူဝ်ပိပ်ႉပပ်ႉ ပိပ်ႉပပ်ႉပွပ်ႉ ၼႆၼႃႇ။ သင်ဝႃႈ ပေႃးတၵ်းတၵ်း ပိူၼ်ႈဢမ်ႇႁူႉလႄႈ ပိူၼ်ႈထၢင်ႇမႆႉၵွင်ႈ သူၽဝ်ႁၵ်း ၺႃးတႄႉၼႃႈႁိူၼ်း ၽလင်ႇထၢင်ႇ ၸၢႆးယုင်ႈဢူၼ် ဢၵ်းပၢႆႈထႅင်ႈ တင်းမေႃၽၵ်းဝၢၼ်ႈ ႁႂ်ႈႁဝ်းၵွႆလူင် သင်ဝႃႈ ၺႃးတီႈပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်းၶွႆႈ ၼႆၼႃႇ မိူၼ်ယိင်းတၢႆ ၽလင်ႇဢုမ်ႇ သင်ဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸင်ႇသမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းလႆႈႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႈ ဢမ်ႇဢွင်ႇမၼ်းၵႅဝ်ႈ ဢလၢင်းသုမ်းၸွမ်း ၵွပ်ႈမေႃၵူတ်ႉ မေႃလိင်ႇ မေႃလိူမ်ႈထၢင်ႇၵၼ်ၼွင်ႉၼႃႇ။ သင်ဝႃႈ ၼၢမ်ႇပၢတ်ႈၼိုင်ႈၼႆတႄႉ မၼ်းၶဝ်ႈပဵၼ်မႄႈၵၢင်းၵၢႆႇႁူဝ်ႉ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမေႃႈႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပိူဝ်ႈဝၢၼ်ႈၵႅၼ်ႇၸၼ်ႉ သုတ်းၼႂ်းၶၼ်ၼႂ်းၼႆႉ ၸမ်ပိူဝ်ႈတွင်ထွမ်ႇသေၵမ်း။ သင်ဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်းၵၢႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ႇပိူၼ်ႈၽုၵ်ႇၵွမ်ႈၽုၵ်ႇ ၶိင်ႇပိူၼ်ႈသွမ်ႈၵွမ်ႈသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်းဢၵၢႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၶိုၼ်းလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တၢႆလႃးလႃး ႁႃးပႅတ်ႈမႃးၵေႃႈ ၵျႃႉတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ပူၼ်ႉသဵင်ႈတီႈၶႃႈၼႆႉ ၶႃႈၸၢမ်ၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆး သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိုတ်ႉဝႆႉႁိမ်းၽႃႈ ၽိူဝ်ႇထိုင်ၽလင်ႇ ပိတ်ႉထႃႇမႁႃႇၶိၼ်ႁူဝ်ၼႆႉလႄႈ လႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶဝ်ႈၼေႃႈ ၸၢၼ်ႈၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၸွၵ်းလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈ ၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပိူဝ်ႈဝၢၼ်ႈတႅမ်ႈတၢပ်ႈ လူဝ်ႇလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇၵေႃႈ ပိူဝ်ႈၶဝ်ပဵၼ်ပွႆး ပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇ သဝ်သၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃႈလႃႈ။ ၸင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈ လိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇၸူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇၸူဝ်ႈ၊ ပေႃးဝႃႈ လိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ။ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင် ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်း ဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်းတႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆး ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူဝ်းဢၢင်ႈ ၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းပူၼ်ႉႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ႁႃပႃႇၸူးသြႃႇ ပႆႇတၢင်ႇပၢၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆၼႆဝႃႈ။ တွင်းထွမ်ႇတီႈၶမ်းဝၼ်းတႃႉ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႇမၼ်းယွၵ်ႇတၢင်းၼႂ်းဝႃႈ။ ၸင်ႇဝႃႈ ႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ႇၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇပေႃႈႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်းၸွမ်းလင် ၵေႃႉၼိုင်ႈႁၼ်သင် လူမ်ႉလုၵ်ႉလူမ်ႉလုၵ်ႉ ၸၢႆး ၸင်ႇဝႃႈ မႂ်းလူႇလူႇလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႇ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆႉၸူးသတႅၼ်း ပလႅၼ်ႇမွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႇ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၵျႃႉတွၼ်ႈၼႃႈ မႃးတၢၼ်ႇပီၶမ်းဝၼ်းၵႃႈ ၸင်ႇဝႃႈ သီႇသၢၵ်ႇၼႆႉ ၶဝ်ပဵၼ်သဵတ်ႈၸႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇသဝ်းထႅဝ်မႃးၵေႃႈ တေလႆႈမိူင်းၽီ တေလႆႈထႅဝ်ႁွတ်ႈမိူင်းၽီ။ ပေႃးဢၵုသူဝ်ႇသဝ်းထႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉလူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း။ ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းၼင်ႇၵဝ်ႇ သီႇထၢၵ်ႈ မၼ်းသေတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉတေလႆႈယိပ်းသေ သိၼ်ပႅတ်ႇဝႃႈႁႃႉ တေႃႈဝႃႈ သိၼ်ပႅတ်ႇၵေႃႈ ယႃႇၽႃႈသိၼ်ႁႃႉ တေလႆႈယိပ်းယူႇ သႃႇသေႇပီၶမ်းဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်ၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆၽူႈတီႈလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼႃႇတႃ ၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ဢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ သင်ၵွႆႈပၢၵ်ႇဝႃႈ ၸၢႆးၽလၢင်ႇဢိူၺ်း လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပိူဝ်ႈလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝွင်ႇပိူဝ်ႈသူပ်းထၢၼ်ႇပွၵ်ႈၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလုၵ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽလင်ၼႆႉ မၼ်းၵႅၼ်ႇဢၼ်ၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းသူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႇၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ လႆႈၸႂ်ၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ သူပ်းလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ၊ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ်၊ သူပ်းလီသဵင်ဝၢၼ် ၶၢၼ်ၵမ်းလႂ်ၵေႃႈလီထွမ်ႇ၊ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း၊ သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ၸႂ်၊ သူပ်းၸၢင်ႈယေႃး ၶေႃးၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် မၼေႃးၵၢမ်ႇပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉၵမ် ၼပ်ႉယမ် သိုပ်ႇသၢၼ် တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇ လၢႆႁဵင်ပီ မိူင်းၵူၼ်း ပဵၼ်ပုၼ်ႈၽွၼ်းလီၼႃႇ တႃႇၵေႃႈမီးတၢင်းသတ်ႉထႃႇ ဢဝ်ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဢဝ်တၢင်းပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ပရိယတ်ႉတိ သႃႇသၼႃႇ ပွင်ႇၸႅင်ႈလႅင်းလီသေလႄႈ လႆႈၵျၢင်ႉၵမ် ၼပ်ႉယမ် သိုပ်ႇသၢၼ် တိုဝ်းၵမ်ၵၼ်မႃး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 မွင်း မွင်းတႄႉမွင်းဝႃႈ ၼွင်ႉၵေႃႈဢမ်ႇပွၵ်ႈမႃး။ ၵႂၢမ်းလၢတ်ႈၼွင်ႉဢွၼ်ႇလႆႈၶဵၼ် ၽႃႈၽိူဝ်ႇတွင်ႇၼိုင်ႈ ဢွၼ်ႇႁူင်တူၵ်း ပေႃးႁွတ်ႈထိုင်ၶိင်ႇသွၼ်း ၼမ်ႉပေမႃးလႆႈ ထၢင်ႇသူၼွင်ႉလိုမ်းၵေႃႈ ၸၢႆးယူႇၼိူဝ်လွႆ။ ဢေႃႈ တူၺ်းပိူၼ်ႈၶုတ်းၼမ်ႉယုမ်ႇ တေႃႇၵၼ်ၸူမ်းသိူဝ်း ၽွင်းမိူဝ်ႈၸိူင်ႉၼၼ် ယဵၼ်ဢမ်ႇလႆႈ တၢင်းဝူၼ်ႉတီႈတူဝ် ႁႂ်ႈယူႇမႂ်ႇ သွၼ်ၼမ်ႉပီႈၼႆႉ ပီႈဢမ်ႇဝူၼ်ႉၼႂ်းၸႂ် သွၼ်ၼမ်ႉပီႈၼႆႉ ပီႈဢမ်ႇၸၢင်ႈၸွမ်းၽႂ်။ တွၼ်ႈႁပ်ႉၼၢင်းၵေႃႈ ႁူႉဝႃႈဢမ်ႇထိုင်မႃး လိုမ်းပီႈယဝ်ႉလႄႈ ၼွင်ႉဢိူၺ်း ၽွင်းၵႆယၢၼ်ၵၼ်ၵႂႃႇႁိုင်လႄႈ ၵႂၢမ်းမၼ်ႈၵၼ်ဢမ်ႇတွင်းယဝ်ႉ ဢဝ်လိုမ်းႁိုဝ်။ ဢမ်ႇၼၼ် ၼွင်ႉထူပ်းၵေႃႈ ၸူမ်းယူႇယၢၼ်ၵႆ။ မွင်း မွင်းတႄႉမွင်းဝႃႈ ၼွင်ႉၵေႃႈဢမ်ႇပွၵ်ႈမႃး ၵႂၢမ်းလၢတ်ႈၼွင်ႉဢွၼ်ႇလႆႈၶဵၼ် ၶႃႈၽိူဝ်ႇတွင်ႇလိူင်ႇ ဢွၼ်ႇႁူင်တူၵ်း ပေႃးႁွတ်ႈထိုင်ၶိင်ႇသွၼ်း ၼမ်ႉပေမႃးလႆႈ ထၢင်ႇသူၼွင်ႉလိုမ်းၵေႃႈ ၸၢႆးယူႇၼိူဝ်လွႆ။ ဢေႃႈ တူၺ်းပိူၼ်ႈၶုတ်းၼမ်ႉယုမ်ႇ တေႃႇၵၼ်ၸူမ်းသိူဝ်း ၽွင်းမိူဝ်ႈၸိူင်ႉၼၼ် ယဵၼ်ဢမ်ႇလႆႈ တၢင်းဝူၼ်ႉတီႈတူဝ် ႁႂ်ႈယူႇမႂ်ႇ သွၼ်ၼမ်ႉပီႈၼႆႉ ပီႈဢမ်ႇဝူၼ်ႉၼႂ်းၸႂ် သွၼ်ၼမ်ႉ ပီႈၼႆႉ တဵမ်ၸၢင်ႈၸွမ်းၽႂ်။ တွၼ်ႈႁပ်ႉၼၢင်းၵေႃႈ ႁူႉဝႃႈဢမ်ႇထိုင်မႃး လိုမ်းပီႈယဝ်ႉလႄႈၼွင်ႉဢိူၺ်း၊ ၽွင်းၵႆႈဢၢၼ်ႇၵၼ်ၵႂႃႇႁိုင်လႄႈ ၵႂၢမ်းမၼ်ႈၵၼ်ဢမ်ႇတွင်းယဝ်ႉ ဢဝ်လိုမ်းႁိုဝ်။ ဢမ်ႇၼၼ် ၼွင်ႉထူပ်းၵေႃႈ ၸူမ်းယူႇယၢၼ်ၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄးသိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉထွမ်ႇငိၼ်းယူႇတၢင်းဝႅပ်ႉသၢႆႉ jedipankao.com ၵူမ်ႈၵွမ်ႈၼွမ်းဝႆႈၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ တဵင်ႈငဝ်းၶဝ်ႈၼႃႇလီႇၵွင်ႈ မွင်ယၢမ်းမႃး ႁူပ်ႉထူပ်းၺႃးၵၼ်ၵေႃႈ လႆႈယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ ၽူႈၶႅၼ်ႇ ၽူႈလူင်ႉလႅၼ်ႇ မေႃၵႂၢမ်းတႆးပၢၼ်ၵဝ်ႇ ၸၢႆးၽႃႉလင် ဝဵင်းပၢင်လူင်ၶႃႈ။ လႆႈယိၼ်းသဵင်ၵွင်မွင်း ၵႂၢမ်းဢိတ်းၼိုင်ႈ လွင်ႈႁႆႈၵွင်မွင်း တႃႇတီႈတေဝွၵ်းဝၢၵ်ႇ ၼႂ်းပၢင်ပွႆး ၵႂၢမ်းဢဵၼ်ႁႄႈ ပီႈၼွင်ႉတႆးႁဝ်းၶႃႈလႄႈ လႆႈယိၼ်းၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ဢမတ ၽူႈထႅမ်ၽူႈႁွင်ႉ ပၢႆးမွၼ်းၶိူဝ်းတႆးႁဝ်းၶႃႈ ၸိုဝ်ႈၵႂၢမ်းဝႃႈ မွင်းတႄႉမွင်းဝႃႈ ပီႈၼွင်ႉႁဝ်းၶႃႈ။ ၽွင်းယၢမ်း လိူၼ်ႁႃႈ ၶိင်ႇမႆႈၼင်ႇၼႆ ၸမ်တေထိုင်ပွႆးသွၼ်းၼမ်ႉၼင်ႇၼႆ ထွမ်ႇယိၼ်းၸွမ်းၵၼ် မိူဝ်ႈလႂ်ၵေႃႈ ႁဵတ်းႁႂ်ႈမၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈမူၼ်ႈလႆႈပျေႃႇလႆႈၵီႈၼေႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူပ်ႉၸူမ်းႁပ်ႉတွၼ်ႈ လွၵ်ႇမုၼ်တူၼ်ၸႂ်ပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉ ၵၢမ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇ ႁူပ်ႉထူပ်းထိုၵ်ႇၺႃး လႆႈမီးတၢင်းၵျိူဝ်းၸႃး လႆႈပုၵ်ႈၸေႃႇၵူဝ်းၵွႆႇ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ်မႃး ၵူႈလိူၼ်လိူၼ် ငဝ်ႈလိူၼ်ၵၢင်လိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ တႃႇပီႈၼွင်ႉတႆးႁဝ်းၶႃႈ တေလႆႈၵိလေႇၶႄႇၶႆႇ မူၼ်ႉမႄး ၵၢမ်ႇၸတႃႇဝႃႇသၼႃႇ ၵုသူဝ်ႇတူဝ်ၸဝ်ႈၵဝ်ႇ ၼင်ႇႁဝ်းၶႃႈ တေလႆႈလီသေဢွၼ်တွၼ်းသေၵဝ်ႇ လႆႈၸူၵ်ႈလႆႈလၢပ်ႈၵၼ် လႆႈၵႃႉဢွင်ႇၶၢႆမၢၼ်ၵၼ် လႆႈဢွင်ႇမႅင်ႇလွင်ႈၼႃႈၵၢၼ် လွင်ႈၼႃႈႁိူၼ်းၵေႃႈယဝ်ႉ ႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉ ၼႃႈၵၢၼ်တီႈလီလီၵေႃႈယဝ်ႉ တၢင်းၶီယၢၼ်တၢင်းၽၢၼ်ၼၼ်ႉ လႆႈၽၢတ်ႇၼမ်ႉယၢတ်ႇၽွၼ်းလီၼၼ်ႉ ၶွႆႈၸွႆႈႁႂ်ႈပီႈၼွင်ႉႁဝ်းၶႃႈ ႁွမ်သိမ်းငိုၼ်းၶမ်း ပီႈၸေးၼမ်လိူင်ႇၵၼ်လႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ၺႃးဝၼ်းလီဝၼ်းမျၢတ်ႈ ဝၼ်းထုၼ်းၵၼ် ၸူမ်းသိူဝ်းၸွမ်းၶႃႈ။ ပီႈၼွင်ႉသႃလပီး ပုၵ်ႈၸေႃႇလႆႈတီႈလႂ် ပေႃႈၸေးလေး ထွမ်ႇတႄႇငဝ်ႈတေႃႇထိုင်ပၢႆ ထွမ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉၸၢႆးတၢင်းမႄႈတႅင် ပီႈၼွင်ႉဝဵင်းႁႅင် ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ပီႈၼွင်ႉမိူင်းပၢႆး မႄႈႁွင်ႈသွၼ် ပီႈၼွင်ႉတၢင်းဝဵင်းၶုၼ်ယူမ် ပီႈၼွင်ႉတၢင်းမႄႈသၢႆ မႄႈဢၢႆ တႃႈတွၼ်း ပုၼ်ႈၽွၼ်း ပီႈၼွင်ႉမိူင်းၽၢင် ပီႈၼွင်ႉၸႆးပၵၢၼ် လႄႈ ၵဵင်းလၢဝ် မၢဝ်ႇသၢဝ် တိုၵ်ႉတေတႄႇၼႃႈႁိူၼ်းၵၼ် တႄႇလိူၼ်ႁူၵ်းၼႆႉ ပေႃႈၸေးလေး တိူဝ်ႉထီႇၸွမ်းၵၼ်ဢေႃႈဝႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတၢင်းမႄႈသၢႆ သၢမ်ၸဵင်ႇၶမ်း ပီႈၼွင်ႉလမ်းပၢင်း ပီႈၼွင်ႉႁဝ်းၶႃႈ ယူႇတၢင်းလမ်းပုၼ်း ပီႈၼွင်ႉပႃႇသၢင်း ပီႈၼွင်ႉဝၢၼ်ႈထိ ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉတၢင်းရယွင်း ပွင်ၵၼ်ၵႂႃႇ ပွင်ၵၼ်မႃး ႁူပ်ႉထူပ်းၺႃး ပဵၼ်တႆးၵေႃႉတႆးသေႇ ၵၢမ်ႇၸတႃႇမၼ်းထိုၵ်ႇၵၼ် ၼင်ႇပေႃႈၸေးလေးဝႃႈ သိုဝ်ႉၵေႃႉလဵဝ်ၼႆႉ ဢမ်ႇလႆႈၵိၼ်ႁေပွၵ်ႈ။ ပေႃႈၸေးလေးလၢတ်ႈဝႃႈ ႁႂ်ႈသိုဝ်ႉပွင်လေႃးၵၼ် လႆႈတႄႉၶႃႈၼေႃႈ။ မႃးၽႄၵၼ်ၵေႃႉဝႂ် ၵေႃႈလႆႈတင်းသွင်ၵေႃႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီ ၵၢမ်ႇၸတႃႇဝႃႇသၼႃႇ ၸၢတ်ႈဢွၼ်ႇလႄႈပၢၼ်ဢွၼ်ႇၼၼ်ႉ လႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉမႃး လႆႈမႃး ႁူမ်ႈႁွမ်းၽွင်းၵၼ်ထႅင်ႈ ၵေႃႈႁူမ်ႈႁိူတ်ႈႁၢမ်းႁႅင်းၶႃႈ။ သြႃႇသမႃးၵေႃႈ ထႅင်ႈပၼ်ၸူၵ်ႈပၼ်လၢပ်ႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဢမ်ႇဝႃႈလႆႈမႃးႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉသေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃၶိုင်ပွင်ၸတ်းၵၢၼ် ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး ၼႃႈၵၢၼ်တူဝ်ၽႂ်ၸႂ်မၼ်း။ ငိုၼ်းၶမ်းဢၼ်ဝႃႈၼၼ်ႉ မၼ်းပဵၼ်ယူႇတၢင်းပႃႈၼွၵ်ႈ ၵႃႇယ ဝၸီႇ မၼေႃးၵမ်ႇ ပၢၼ်ၵူၼ်းႁဝ်း။ ပေႃးႁဝ်းမေႃၶိုင်ပွင် မေႃၸႂ်ႉၸၢႆႇ မေႃလူလွမ်လုမ်းလႃးယဝ်ႉ ၵႃႈႁိုဝ်ၵေႃႈယဝ်ႉ ဝၼ်းလဵဝ်ၵေႃႈသဵင်ႈလႆႈ ၼႆလဵဝ်ၵေႃႈသဵင်ႈလႆႈတင်းသဵင်ႈ။ ပေႃးႁဝ်းၶႃႈဢမ်ႇႁူႉၸၵ်းၶိုင်ပွင် ၸတ်းၵၢၼ်ထတ်းသၢင် ပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ပုၼ်ႈတီႈၼိုင်ႈၵေႃႈ မေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၼိုင်ႈလိူၼ်ၼိုင်ႈပွၵ်ႈ လႆႈႁဵတ်းၵၢၼ်လီၵွင်းမူးၵုသူဝ်ႇ လိူၼ်မူၼ်းလႆႈၵႂႃႇၵၢၼ်ၵႂႃႇၵျွင်း လႆႈပွင်ၵုသူဝ်ႇၸွမ်း ၸဝ်ႈသြႃႇ သြႃႇသမႃး ၼႂ်းဝၢၼ်ႈၼႂ်းၼႃး ပိူၼ်ႈပူၵ်းၵၢၼ်ပူၵ်းၵျွင်း လႆႈပဵၼ်ၸဝ်ႈတႃႇၼ လႆႈၸႃႇၵပၼ်ၵူၼ်း တူၵ်းယၢပ်ႇတူၵ်းၽၢၼ် ၸဵမ်မၼ်းလွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ပၢၼ်ပဵၼ်ၵူၼ်း ဢမ်ႇပႆႇလႆႈၵၢပ်ႈသွမ်းဝၼ်းပၼ်ပေႃႈပၼ်မႄႈ ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ ၽူႈမီးၵုင်ႇမီးမုၼ် ပိူၼ်ႈၵဵပ်းလဵင်ႉႁဝ်းၸဵမ်လဵၵ်ႉ တေႃႇပေႃးႁဝ်းလႆႈယႂ်ႇ ႁဝ်းဢမ်ႇပႆႇလႆႈၵၢပ်ႈသွမ်းဝၼ်းပၼ်ႁေပွၵ်ႈ ၵၢပ်ႈသွမ်းဝၼ်းပၼ်လႆႈလီၼႃႇၶႃႈၼေႃႈ။ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ၽူဝ်မေး ၸမ်တေထိုင်ပွႆးသွၼ်းၼမ်ႉ ပွႆးၵၼ်ႇတေႃးလိူၼ်ႁႃႈယဝ်ႉၼေႃႈ။ ႁဝ်းတေဢဝ်ႁႅင်းၵၼ်ႇတေႃးပေႃႈမႄႈၼေႃႈ။ မိူဝ်ႈပူၼ်ႉမႃး ၵၼ်ႇတေႃးယဝ်ႉ ၶမ်းၼိုင်ႈၵျၢပ်ႈ ပေႃႈမႄႈၽၢႆႇၽူဝ် ပီၼႆႉ တေၵၼ်ႇတေႃးၶမ်းထႅင်ႈၼိုင်ႈၵျၢပ်ႈ ပေႃႈမႄႈၽၢႆႇမေး မၼ်းလူဝ်ႇတိူင်ႇပၢင်ႇၵၼ်လႄႈ ၵၢၼ်တီႈၼပ်ႉယမ်ၵူဝ်းၵွႆႇ တင်းသွင်ၽၢႆႇ မၼ်းတေလႆႈမီးတၢင်းၽဵင်ႇပဵင်းၵၼ် ၸွႆႈထႅမ်တၢင်းၽၢႆႇၽူဝ် ၸွႆႈထႅမ်တၢင်းၽၢႆႇမေး ၸွႆႈထႅမ်တၢင်းၽၢႆႇမေး ၸွႆႈထႅမ်တၢင်းၽၢႆႇၽူဝ် ပဵၼ်ဢၼ်လီၵူဝ် ၼႂ်းလွင်ႈၵၢၼ်ပဵၼ်ၼႃႈႁိူၼ်း ၽၢႆႇၼိုင်ႈၵေႃႈ တေၸႂ်လဵၵ်ႉၶေႃးၶူမ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်း ၵႃႇယ ဝၸီႇ မၼေႃးၵမ်ႇ တၼ်ႇႁႃႇ ၵိလေႇသႃႇ လေႃးၽ တေႃးသ မေႃးႁ ပေႃးဢမ်ႇမီးဢေႃးဝႃႇတတြႃး ပေႃးဢမ်ႇမီးပိၺ်ႇၸသီႇလႁႃႈပႃး ယူႇၼႂ်းမၼေႃးၵမ်ႇယဝ်ႉ ၵူၼ်းၵေႃႉၼၼ်ႉၵေႃႈ တေၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇဢမ်ႇလႆႈ။ ၼၼ်ႉၶႃႈယဝ်ႉ ၵိလေႇသႃႇၶွင်ၵူၼ်း မၼ်းယင်ႇတိုၵ်းလႆႈ မၼ်းယင်ႇတိုၵ်းလႆႈ မၼ်းမိူၼ်ၼင်ႇႁဝ်းယင်ႇၼမ်ႉယင်ႇသၢႆး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၶႃႈၼေႃႈ ႁႂ်ႈမၼ်းၽဵင်ႇပဵင်းၵၼ်တင်းသွင်ၽၢႆႇ ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ တေဢမ်ႇလႆႈပၢႆႈပႅတ်ႈၵၼ် ၼင်ႇႁိုဝ်ပီႈၼွင်ႉဢမျႃးတင်းၼမ် တေပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေးၵၼ်ၵႂႃႇၼႃႈ။ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢၼ်လႂ်လီၵိၼ်လီၼုင်ႈလီဝႆ ဢၼ်လႂ်လီၵႂႃႇလီပႆ ဢၼ်လႂ်လီမူၼ်ႉမႄး လူတ်ႉလႃးၵႃးၶီႇၼႄ ႁိူၼ်းယေးၼႄ တီႈယူႇတီႈၵိၼ်ၼႄ လုၵ်ႈလၢင်းၸွင်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း ၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆးၼႄ မေးႁဝ်းၸွင်ႇလႆႈႁဵတ်းႁၢင်ႈႁဵတ်းၽၢင်ၼႄ ၽူဝ်ႁဝ်းၸွင်ႇလႆႈၵိၼ်လီၼုင်ႈလီၼႄ ၼႆႉပိူၼ်ႈႁွင်ႉဝႃႈ ႁူႉၸၵ်းၶိုင်ပွင်ၸႂ်ႉၸၢႆႇၼႂ်းႁိူၼ်းၼႂ်းယေး။ ပုၼ်ႈတီႈသၢမ်ၵေႃႈ ဢယေးယႂ်ႇၼႃႇ တႃႇဝုၼ်ႇပုၼ်ႈၽွၼ်း ႁႂ်ႈမေႃႁွမ်သိမ်းၵဵပ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေၵဵပ်းပဵၼ်ငိုၼ်းၵေႃႈ ဢဝ်ငိုၼ်းတီႈပိူၼ်ႈသိမ်းႁဝ်းဢမ်ႇလႆႈ တီႈပိူၼ်ႈႁုပ်ႈဢဝ်ႁဝ်းဢမ်ႇလႆႈ။ ၵဵပ်းပဵၼ်ငိုၼ်း မၼ်းတူင်ႉယူႇတႃႇသေႇ ၵျွၵ်းၵႂႃႇၵျွၵ်းမႃး မၼ်းၶႂ်ႈၶႄႇၶႂ်ႈၸၢႆႇယူႇတႃႇသေႇ ႁဝ်းၵေႃႈႁွမ်သိမ်းဝႆႉပဵၼ်ၶမ်း မိူၼ်ၼင်ႇပီႈၼွင်ႉတၢင်းႁၢင်လူင် ပီႈၼွင်ႉတၢင်းလွႆၶမ်း ဢလူဝ်း ထွမ်ႇပေႃႈၸေးလေးမႃး လႆႈ 7 ပီပၢႆပီၼႆဝႃႈ။ မိူဝ်ႈပူၼ်ႉမႃးတႄႉ 10 ပီၵေႃႈယဝ်ႉ 20 ပီၵေႃႈ ပဵၼ်ဢၼ်ၵတ်ႉဢၼ်ၵျႃႉ 30 ပီ 40 ပီ သမ်ႉၶႅၼ်းၼႃႇ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈၶႃႈ။ ၵူၺ်းၼႃႇ မိူဝ်ႈလဵဝ် ႁဝ်းပုၵ်ႈၸေႃႇၵူဝ်းၵွႆႇတႆႈမႃး 7 ပီပၢႆၼႆႉတႄႉ ၽူဝ်ၵေႃႈလႆႈသႂ်ႇသၢႆၶေႃးသွႆးၵျူဝ်း မီးလႆႈၵဵပ်းမိူၼ်ၼင်ႇပိူၼ်ႈ ၵႂႃႇပွႆးၵႂႃႇလၢမ်း ၵႂႃႇတဵင်ႇသၢင်ႇလွင်းၵေႃႈ ဢမ်ႇလႆႈတူၵ်းတၢင်းလီဢၢႆတေႃႇပိူၼ်ႈ။ မေးၵေႃႈလႆႈႁွမ်လႆႈသိမ်း လႆႈ 10 ၵျၢပ်ႈပၢႆဢေႃႈ။ ဝူၼ်ႉဢဝ်ၶႃႈ 10 ၵျၢပ်ႈပၢႆ မိူဝ်ႈလဵဝ်ၼႆႉ ၵႃႈၶၼ်မၼ်းၵႃႈႁိုဝ်ယဝ်ႉ။ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈပိူၼ်ႈဢဝ်တၢင်းယုမ်ႇယမ် ၼပ်ႉယမ်တၢင်းသတ်ႉထႃး ဢဝ်တၢင်းၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပႃးလႆႈပိူၼ်ႈ ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႈ ႁဵတ်းႁႂ်ႈလႆႈမီးၵၢမ်ႇၸတႃႇဝႃႇသၼႃႇ တီႈမၼ်းႁိူဝ်ႈႁိူင်းပိူင်းသႂ်သေလႄႈ ပိူၼ်ႈႁဵတ်းမႃးႁႃလႆႈ ပိူၼ်ႈၵေႃႈလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ။ မွင်ၵေႃႉ ၵၢမ်ႇၸတႃႇဝႃႇသၼႃႇဝဝ်းမွင် တူၵ်းထွင်ႇဝၢၼ်ႈမိူင်းလႂ်သေတႃႉၼႆၵေႃႈ ပႅၵ်ႉသမ်ႉဝႃႈ ၶႅၼ်ထူၼ်ႈ လူင်ႉလႅၼ်ႇထူၼ်ႈ ၺၢၼ်ႇလီထူၼ်ႈ ၵႆႉထူၼ်ႈ ၽႂ်းထူၼ်ႈ လႅတ်းထူၼ်ႈ တၢၼ်ႇလႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇၼၼ်ႉ ဢမ်ႇႁိူဝ်ႈႁိူင်းပိူင်းသႂ် တူၵ်းတီႈလႂ် ယူႇၸွမ်းတီႈလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ဢမ်ႇမီးငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉ ဢမ်ႇမီးၵႃးလၢႆလမ်း ဢမ်ႇမီးၶမ်းလၢႆၵျၢပ်ႈ ၵႂႃႇတၢင်းလႂ် ပိူၼ်ႈၵေႃႈဢမ်ႇဢၢပ်ႈပၼ်တၢင်းမဵတ်ႉတႃႇဢီးလူ။ ၼႆႉၵၢမ်ႇၸတႃႇမွင်ၵေႃႉပဵၼ်ၼင်ႇၼၼ်။ မွင်ၵေႃႉႁဵတ်းမႃးႁႃလႆႈ လႆႈမႃးထူၼ်ႈ ၵမ်းလိုၼ်းသုတ်း ဢမ်ႇလႆႈၸႂ်ႉၸၢမ်း။ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ မၢင်ၵေႃႉၵေႃႈ လႆႈလူႉႁၢႆတၢႆပႅတ်ႈၵၼ်၊ မၢင်ၵေႃႉၵေႃႈ လႆႈၽၢတ်ႇလႆႈယၢၼ်ၵၼ်ပႅတ်ႈ။ ဢၢႆႈၸွၵ်ႇတူၵ်းလိုၼ်းၵေႃႈ မႃးၸႂ်ႉၸၢမ်းဢဝ်၊ ဢၢႆႈၸွၵ်ႇဢမ်ႇလႆႈတုၵ်ႉၶ ဢမ်ႇလႆႈတၢၵ်ႇလႅတ်ႇ ဢမ်ႇလႆႈႁိူဝ်ႇလႆၶႆႈယွႆႉၼၼ်ႉၼေႃႈ။ ၽူဝ်တၢႆပႅတ်ႈမေး၊ မေးတၢႆပႅတ်ႈၽူဝ်ၵႂႃႇပႅတ်ႈ။ ၵမ်းလိုၼ်းသုတ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁိူၼ်းယေး တီႈႁဵတ်းမႃးႁႃလႆႈ ဢၢႆႈၸွၵ်ႇၵေႃႈ မႃးၼင်ႈၶႃႈၵၢႆႇၵွၼ်း ႁႂ်ႈယူႇလၢႆၵိၼ်လူင်ပႅတ်ႈ။ ၸိူင်ႉၼင်ႇၼႆၵေႃႈမီးလူး။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းၶိူဝ်းတႆးႁဝ်း ၵမ်ႈၼမ်ၼမ် ၸိူဝ်းၸႃႉပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ႇၶၢဝ်သႂ် ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်လူင်းဢလၢင်း လိူၼ်မႂ်ႇ လိူၼ်မူၼ်း ပိူၼ်ႈၵၢတ်ႇၵျႃႉလႆႈတႆႈတႃႇသေႇ၊ လိူၼ်လွင်ႈ လိူၼ်လပ်း ပိူၼ်ႈၵေႃႈလႆႈၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ယူႇတႃႇသေႇ။ တႃဝုၼ်ႇပုၼ်ႈၽွၼ်း လေႃးၵီႇယပိင်ႇၺႃႇ လေႃးၵုတ်ႉတရပိင်ႇၺႃႇ တႃႇပၢၼ်ပဵၼ်ၵူၼ်းႁဝ်းၶႃႈ ယူႇၼႂ်းဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး မီးၵိူတ်ႇမီးတၢင်းယူႇ ၵမ်းလိုၼ်းသုတ်းမၼ်းၵေႃႈတေမွတ်ႇၵႂႃႇ။ ပၢၼ်ပဵၼ်ၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈ ၵူၼ်းၵမ်ႈၼမ်ၼမ် ဢၼ်ဝႃႈၼၼ်ႉ ႁဝ်းဢမ်ႇၸႂ်ႈလႆႈတႃႇတီႈတေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈဝႃႈ ႁဝ်းတိုၵ်ႉႁႃမီး လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇယူႇ။ ဢႃႇယတၼ တၢင်းၼွၵ်ႈလႄႈတၢင်းၼႂ်း ႁဝ်းမွင်မဵဝ်း ႁဝ်းတိုၵ်ႉႁၢမ်ႈသိမ်းပႆႇလႆႈ၊ တိုၵ်ႉၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆ ၶႂ်ႈၵႂႃႇ ၶႂ်ႈပႆ ၶႂ်ႈလႆႈၽူဝ် ၶႂ်ႈလႆႈမေး ၶႂ်ႈလႆႈလုၵ်ႈ ၶႂ်ႈလႆႈလၢၼ်ယူႇ။ ၼႆႉပွင်ႇဝႃႈ ႁဝ်းလူဝ်ႇၸႂ်ႉ လေႃးၵီႇယပိင်ႇၺႃႇ တႃႇႁဝ်းတေဢမ်ႇၽိတ်းပိူင်ႈႁိူင်းၵိူင်းမၢႆမီႈဝၢၼ်ႈမိူင်း၊ တႃႇႁဝ်းတေဢမ်ႇႁိူင်းၵိူင်းၼႂ်း ၶေႃႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဝ်းၶႃႈ တေလႆႈယူႇပႃႈတႂ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈ။ ႁဝ်းၶႃႈဢမ်ႇၸႂ်ႈသဵၼ်ႈတၢင်းတႃႇတီႈတေ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ၊ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈတေပေႃႇမႃးၼၼ်ႉ ပေႃးပုတ်ႉထသႃႇသၼႃႇ ဢမ်ႇပႆႇယုပ်ႈယွမ်းၵႂႃႇ တၢင်း 5000 ပီမိူင်း ၵေႃႈပွင်ႇဝႃႈ ၽြႃးပဵၼ်ၸဝ်ႈသူႈမႂ်ႇ ပႃးမႂ်ႇ ၵေႃႈဢမ်ႇပႆႇလႆႈမႃးပေႃႇၼႂ်းမိူင်းၵူၼ်း ပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းၶႃႈ ၽႄပဵၼ်သၢမ်ပုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးသိုဝ်ႉပဵၼ်ၶမ်း ၶမ်းၼၼ်ႉ ႁဝ်းတေလၢႆႈပဵၼ်ငိုၼ်း ၵႅပ်ႉလဵဝ်ၵူၺ်းၶႃႈ။ လႅၼ်ႈၶဝ်ႈၵႂႃႇၼႂ်းသႅင်ႇၶမ်း ႁဝ်းၵေႃႈလၢႆႈပဵၼ်ငိုၼ်းလႆႈၵမ်းလဵဝ်ယဝ်ႉ။ ပေႃးႁဝ်းၶႃႈသိုဝ်ႉတီႈလိၼ် တီႈႁိူၼ်း တီႈယေးဝႆႉၼႆၵေႃႈ ဢမျၢတ်ႈမၼ်းၵေႃႈလႆႈၼမ်ယူႇၶႃႈ။ ၵူၺ်းၼႃႇဝႃႈ ပေႃးႁဝ်းလူဝ်ႇလၢႆႈမႃးပဵၼ်ငိုၼ်း တီႈႁဝ်းတေၵႂႃႇသိုဝ်ႉ ၵႂႃႇၸႂ်ႉ ၵႂႃႇၸၢႆႇ လွင်ႈၼၼ်ႉလွင်ႈၼႆႉ တီႈလိၼ် တီႈႁိူၼ်း တီႈယေးၼၼ်ႉ မၼ်းတေၶၢႆၸႂ်ႉၶၢဝ်းယၢမ်းဢိတ်းၼိုင်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ၶမ်း ပေႃးႁဝ်းမေႃႁွမ်သိမ်းတႄႉ လူဝ်ႇၸႂ်ႉငိုၼ်းမိူဝ်ႈလႂ် ႁဝ်းၵေႃႈလႅၼ်ႈၶဝ်ႈၵႂႃႇၼႂ်းသႅင်ႇၶမ်း ၵႅပ်ႉလဵဝ်ၵူၺ်းၵေႃႈ လႆႈငိုၼ်းဢွၵ်ႇမႃးယဝ်ႉ။ သိုဝ်ႉၵေႃႈသိုဝ်ႉၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈ ဢမ်ႇဝႃႈတေတႆႈၼႂ်းလိူၼ်ႁႃႈမူၼ်း ပွၵ်ႈတေႃႇ ဝၼ်းလိူၼ်ႁႃႈမူၼ်း ၸၼေႇ ဝၼ်းသဝ် တီႈ 12 ၼႆႉ လိူၼ်ႁႃႈမႂ်ႇၶိုၼ်ႈ 15 ၶမ်ႈ တႆႈပၼ်တူဝ်ႁဝ်းၽူဝ် တႆႈပၼ်မေး မေးတႆႈပၼ်ၽူဝ် တႆႈပၼ်ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး လုၵ်ႈဢွၵ်ႇတႃႉပႆတၢင်း ၸႃႉၸိူဝ်းၼႆႉၼေႃႈ။ လူဝ်ႇၵႂႃႇၼႂ်းၶႄႇၵၢင် ၵူၼ်းဢိပ်းၵူၼ်းၵိုၼ်း ၼႂ်းၽွင်းယၢမ်း လိူၼ်ႁႃႈပွႆးသွၼ်ၼမ်ႉ ၼင်ႇႁိုဝ်တူဝ်ႁဝ်း လုၵ်ႈလၢင်းၼၢင်းမေးႁဝ်း တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း တေဢမ်ႇလႆႈငိူဝ်ႈၵႂႃႇပျႃးၼႄ ထွတ်ႇၵူၼ်ႈ ထွတ်ႇသိူဝ်ႈ ထွတ်ႇၵူၼ်ႈ ၶိတ်းၵူၼ်ႈၶိတ်းႁဝ် ပျႃးၼႄပၼ်ပိူၼ်ႈလၢႆ ၼႂ်းၶႄႇၵၢင် ၵူၼ်းဢမျႃးတင်းၼမ်။ သူးတွင်းတိူင်ႇပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈမီးတၢင်းလၵ်းလႅမ်လူင်ႉလႅၼ်ႇ ႁႂ်ႈလႆႈၶႅၼ်ႇၼႂ်းပၢၼ်ပဵၼ်ၵူၼ်းၼႆၵေႃႈ သူးတွင်းတိူင်ႇဝၼ်းလိူၼ်ႁႃႈမူၼ်း ၸၼေႇ ဝၼ်းသဝ် တီႈ 12 ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ တေဢမ်ႇလီၵႃႈလီၵျႃႇလႃးလႃးၵေႃႈ ၼႂ်းၽွင်းယၢမ်း သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇတေတူၵ်း ႁူပ်ႉထူပ်းၺႃးၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 14 ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းၵၢင်ၼႂ်တဵမ်ၸဝ်ႉၶႃႈ တေသွင်ႇမိူဝ်း ၽွင်းယၢမ်း 4 မူင်းၶႂၢႆးၵၢင်ၼႂ် မိူင်းတမ်ႈပႆႇလႅင်းဢႃႈ ၵႆႇတိုၵ်ႉၶၼ်ၼႆႉဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပူႇသၢင်းၵျၢၼ်ႇ ၼၢႆးသၢင်းၵျၢၼ်ႇ ပိူၼ်ႈၵေႃႈတေသွင်ႇယဝ်ႉဢႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 14 ၼၼ်ႉၶႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 15 ၼၼ်ႉ တေပဵၼ်ဝၼ်းၼဝ်ႈ။ ဝၼ်းၼဝ်ႈၼၼ်ႉၵေႃႈ ႁႂ်ႈလႆႈသတိလွင်ႈ ၵႃႇယ ဝၸီႇ မၼေႃးၵမ်ႇ ၵူဝ်လႆႈၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼႂ်းပၢၼ်ပဵၼ်ၵူၼ်း ၼိုင်ႈပီၼိုင်ႈပွၵ်ႈ ထိုင်ၽွင်းယၢမ်း ၵၢၼ်လႅၵ်ႈလၢႆႈပီၵေႃးၸႃႇ ၶွင်ပီႈၼွင်ႉတႆးႁဝ်းၼေႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 16 တေပဵၼ်လိူၼ်ႁႃႈလွင်ႈ လိူၼ်ႁႃႈလွင်ႈ 4 ၶမ်ႈၼၼ်ႉၵေႃႈ တေပဵၼ်ဝၼ်းၶိုၼ်ႈ သၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇၶိုၼ်ႈၼႆႉၵေႃႈ ၵၢင်ၼႂ်မိူၼ်ၼင်ႇၵၼ်ၶႃႈ ၵူၺ်းၼႃႇ ၶိုၼ်ႈလႃႈဢိတ်းၼိုင်ႈၶႃႈ ၶိုၼ်ႈ 8 မူင်း 27 မိၼိတ်ႉ ၵၢင်ၼႂ်ၶႃႈၼေႃႈ။ တေၶိုၼ်ႈ သၢင်းၵျၢၼ်ႇၶိုၼ်ႈ ဝၼ်းပုတ်ႉထႁူး ဝၼ်းပုတ်ႉ တီႈ 16 ၵၢင်ၼႂ် 8 မူင်း 27 ၼႃးထီး 27 မိၼိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉပဵၼ်ဝၼ်းသၢင်းၵျၢၼ်ႇၶိုၼ်ႈ ယဝ်ႉၵေႃႈ ဝၼ်းတႄႇငဝ်ႈၶဝ်ႈၼႂ်းပီငူးဢွၼ်ႇ ၵမ်းလဵဝ်ၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တၢင်းတီႈဢမ်ႇလီ မၼ်းယူႇတီႈလႂ်ၶွင်ၵူၼ်း၊ တၢင်းတီႈလီ မၼ်းယူႇတီႈလႂ် ပေႃးၸေးလေး လုၵ်ႈဝၼ်းႁႅင် တေလႆႈသတိ၊ လုၵ်ႈလၢင်းႁႅင် ၵၢမ်ႇၸတႃႇ ဝၼ်းႁႅင် ၵၢမ်ႇၸတႃႇ ဝႃႇသၼႃႇတေလီ။ ပီႈၼွင်ႉႁဝ်းၶႃႈၵေႃႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း တေၽတ်းတေႁေႃး မဵတ်ႉတႃႇမင်ႇၵလႃႇပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်း တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၵူဝ်းၵႂၢႆႇတႆႈၵၼ် လိူၼ်ႁႃႈမူၼ်း တေလႆႈၵူဝ်းၵႂၢႆႇတႆႈ လွႆးၵျူၼ်ႇၵျူဝ်ႇ ပိူဝ်ႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ တၼင်းလႃႇ ဝၼ်းၸၼ်ထီႉ 14 ၼၼ်ႉၵေႃႈ ပုၵ်ႈၸေႃႇမႃးဝႆႉဢွၼ်တၢင်းၼႃႈ။ တေႃႈလဵဝ်ၼႆႉၵႂႃႇၵေႃႈ လူတ်ႉလႃးၵႃးၶီႇၵေႃႈတေၼမ် ၵူၼ်းၵေႃႈတေၵိုၼ်း ၶဝ်ႈမႃးတိၵ်းတိၵ်းယဝ်ႉၶႃႈ။ ယဝ်ႉၵေႃႈ ပၢႆပေႃး ဝၼ်းတဵင်ႈငဝ်ႈၶဝ်ႈ ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းပွၵ်ႉတႃႇႁူး ဝၼ်းပုတ်ႉထီႉ 16 ၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေပွင်လေႃးၵၼ်ၵေႃႈလႆႈ တေတႆႈၸုမ်ႇၽႂ်ၸုမ်ႇမၼ်းၵေႃႈလီ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉထီႉ 16 ၼၼ်ႉၶႃႈ။ ပေႃးပဵၼ်ဝၼ်းထီႉ 17 ဝၼ်းၼၼ်ႉပဵၼ်ဝၼ်းပၢၵ်ႈပီ ဝၼ်းႁူဝ်ပီ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ လုၵ်ႈတၢင်းၼႂ်းသုတ်းၼႆႉၶႃႈ။ ယဝ်ႉၵေႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႈ မႃးၼႂ်းဝဵင်းလမ်းပုၼ်းၼေႃႈ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉသၼ်ပႃႇတွင်းၶႃႈ မႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉၸွမ်တွင်ႉတၢင်းလွႆတဝ်ႈ မီးႁဵတ်းတီႈၼေႃႈ ဢၵူဝ်းၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ ၵႂႃႇတီႈမႄႈတႅင်ၶႃႈ ႁိမ်းၵၢတ်ႇမႄႈမႃးလႆး ယူႇတၢင်းတူၵ်းၵႅတ်ႇၵၢတ်ႇမႄႈမႃးလႆး ၸိုဝ်ႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ပွၵ်ႈတႃႇႁူး ဝၼ်းပုတ်ႉထီႉ 2 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈတႄႉ ႁူပ်ႉထူပ်းထုၵ်ႇၺႃး ပဵၼ်လိူၼ်ႁႃႈမႂ်ႇ ၶိုၼ်ႈႁႃႈၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၶိူဝ်းတႆးႁဝ်းၶႃႈ ပွၵ်ႈတႃႇႁူးၼၼ်ႉ ဝၼ်းပုတ်ႉၼၼ်ႉ ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉလႄႈ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ပၢႆပေႃးမိူဝ်ႈၼႆႉ ႁူပ်ႉထူပ်းၺႃးဝၼ်းၵဝ်ႈၵွင်ၼႆလႄႈ ပိူၼ်ႈလႄႇၵၼ်ၶိုင်ပွင် ႁႂ်ႈမီးပွႆးမႃႇသႃႇ ၽင်ပၢင်သွမ်း ၽင်ၽီၽဝ်ၽီ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ႁဵတ်းၺႃးဝၼ်းၵဝ်ႈၵွင်။ ၵူၺ်းၼႃႇ ဝၼ်းၵဝ်ႈၵွင် ပေႃးတူၵ်းၺႃးၼႂ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်းယဝ်ႉ ၽွၼ်းလီတီႈပဵၼ်မင်ႇၵလႃႇ တႃႇတေထၢပ်ႇထႅင်ႈၵွင်သႂ်ႇပၼ်ႁဝ်း မၼ်းပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ တေႃႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်း သိုဝ်ႉလူတ်ႉလႃးၵႃးၶီႇၵၼ် ၽွၼ်းလီတီႈပဵၼ်မင်ႇၵလႃႇ ၵေႃႈတေထၢပ်ႇထႅင်ႈ မျႃႉထွၵ်ႈမျွၵ်ႈၵွင်သႂ်ႇပၼ်ႁဝ်း ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်းပိုင်ႈသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ၶိုၼ်းထႅင်ႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းထႅင်ႈ။ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇသွင် ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈမႃး လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီဢေႃႈ။ မိူဝ်ႈၼႆႉ တေၸႃႉသႂ်ႇပုၼ်ႈသႂ်ႇပုၺ် ၽုၵ်ႇသွမ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႃႇတႃႇသေႇ ပဵၼ်ဝၼ်းမႁႃႇသတေႃးၵ ပႃၶဝ်ႈသႆႈ ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ။ ၵဵတ်းၼဵပ်ႉၵႅပ်ႈ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈ။ မူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်း ဝဵင်းႁႅင်ၵေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေလဵင်ႉ ၸဝ်ႈတီႈၸဝ်ႈတၢင်းၵၼ်ၶႃႈ။ မိူဝ်ႈၼႆႉ ဢမ်ႇပႆႇလီလဵင်ႉ မိူဝ်ႈၽုၵ်ႈၵေႃႈ ဢမ်ႇပႆႇလီလဵင်ႉၼေႃႈ။ တီႈတေလဵင်ႉလႆႈၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 4 ၼႆႉၶႃႈ လႆႈလီၼႃႇၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵၼ် ပေႃးဢမ်ႇတၼ်းဝၼ်းၼၼ်ႉၵေႃႈ ၵႂႃႇလဵင်ႉလႆႈ ၼႂ်းဝၼ်းတၼင်းလႃး ဝၼ်းတၼင်းလႃး ဝၼ်းၸၼ် တီႈ 7 ၼၼ်ႉ လႆႈလီၶႃႈ။ ၵူၺ်းၼႃႇဝႃႈ တၼင်းလႃး ဝၼ်းၸၼ် တီႈ 7 ၼၼ်ႉ ပဵၼ်ဝၼ်းၽီၵိၼ်ၵူၼ်းၼႆလႄႈ ဢမ်ႇလီသုတ်းၶၢႆႉႁႃၵၼ် ဢမ်ႇလီယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင်ၵၼ်ၶႃႈ။ ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 7 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ၵွပ်ႈပိူဝ်ႈဝႃႈ လိူၼ် 5 တေၵႂႃႇမူၼ်း ၺႃးဝၼ်းၸၼေႇ ဝၼ်းသဝ် တီႈ 12 ၼၼ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈၼေႃႈ တၢင်းမိူင်းပၢႆး ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်ႉ ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႉၽီၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်ႉ ထႆးမွၵ်ႇ ၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ဢမ်ႇၼၼ် ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိုၼ်းၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵႆႇလႆႈ ယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ။ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၽွင်းယၢမ်း ၸမ်တေထိုင်ပွႆးသွၼ်းၼမ်ႉ ၶၢဝ်းႁႅင်ႈၶၢဝ်းမႆႈၼင်ႇၼႆ လွမ်မုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းဢဵၼ်ႁႅင်းမူတ်းလႅင်း မွင်းပီႈယူႇ မိူဝ်ႈမွၵ်ႇပဝ်ႇၵီႇၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ယူႇၸွမ်းတီႈၵုင်းလွႆ။ ဢေႃႈ ပီႈဢိူၺ်း ၼမ်ႉယၢတ်ႇဢွၼ်ႇ သင်ဝႃႈပႆသူႇသဵင်ႈႁၢႆ တေမုင်ႈမွင်းပႂ်ႉတႂ်ႈ ငဝ်ႈမွၵ်ႇပဝ်ႇ ၶိုၼ်ႈတီႈႁွမ်ယူႇ ၼႂ်းႁူၺ်ႈၼႂ်းလွႆ။ ၵွႆးသွၼ်ႇၼမ်ႉ ၶိုၼ်ႈႁွတ်ႈၽႅဝ် ၸွင်ႇတေပဵၼ်ၶိုၼ်းၺႃးၵၼ်ထႅင်ႈ။ မီးၸႂ်ၶႂ်ႈယုမ်ႇသွၼ်ႇၼမ်ႉလူၺ်ႈၽွင်း မိူဝ်ႈၶၢဝ်းမွၵ်ႇပဝ်ႇဢွၼ်ႇ လိူင်ၸွတ်ႇယူႇၸွမ်းတီႈၵုင်းလွႆ ႁွမ်ၸွတ်ႇယူႇၸွမ်းတီႈၵုင်းလွႆ လိူင်ၸွတ်ႇယူႇၸွမ်းတီႈၵုင်းလွႆ ႁွမ်ၸွတ်ႇယူႇၸွမ်းတီႈ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်ပႃး ၸႃႇၵၸႅၵ်ႇမႅင်ႇၽေး ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈပႃး ပီႈၼွင်ႉႁဝ်းၶႃႈၼေႃႈ ၵဵဝ်ႇၸႃႇၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈတၢင်းႁၢင်ႈလီ ၽိင်ႈထုင်းၶိူဝ်းတႆး ၸွမ်းၵၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၽွင်းယၢမ်းလိူၼ်ႁႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိူၼ်ႈတေမီးပွႆးသွၼ်ၼမ်ႉ။ ၵူၺ်းၼႃႇဝႃႈ မိူဝ်ႈလဵဝ် လုၵ်ႈဢွၼ်ႇမၼ်းၵေႃႈမႆႈ ၵူၼ်းယႂ်ႇၵေႃႈမႆႈ ၵူၼ်းလူင်ၵေႃႈမႆႈ တႃႇလဵၼ်ႈၼမ်ႉၵၼ် ပိူၼ်ႈၵေႃႈတေလဵၼ်ႈၵၼ်ၵႂႃႇဝႃႈ ပီႈၼွင်ႉႁဝ်းၶႃႈ တႄႇမိူဝ်ႈလဵဝ်ၼႆႉၵႂႃႇ။ ၵူၺ်းၼႃႇဝႃႈ ၸိူဝ်းၸႃႉ ပဵၼ်ၸဝ်ႈၶွင်သဝၢင်ႇပၢင်ပွႆး ပွႆးသၢင်ႇလွင်း ပီၼႆႉ ၽူၼ်တေမႃးၸႂ်းၼႃႇ ၽူၼ်တေမႃးလႄႇပွႆးသၢင်ႇလွင်း မီးသင်ၵေႃႈ ဢီႈသင်တီႈမၼ်းဢယေးယႂ်ႇၵေႃႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽူၼ်ၶႂ်ႈမႃးလႄႇပွႆးသၢင်ႇလွင်း ၼႂ်းပီၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတိုၵ်ႉမီးပွႆးၵၼ်ယူႇၵေႃႈ ဢဝ်တၢင်းၽၢင်ႉသတိၵၼ် လူလွမ်လုမ်းလႃးၵၼ်ႁႂ်ႈလီလီ ပီႈၼွင်ႉႁဝ်းၶႃႈၼေႃႈ။ ၽူၼ်ၶၢဝ်းမႆႈ မၼ်းလႆႈဢဝ်လူမ်းမႃးၸွမ်း ပေႃးၸိူင်ႉၼင်ႇၼၼ်ၵေႃႈ မီးဢၼ်ႇတရၢႆႇတၢင်းပဵၼ်ၵူၼ်းႁဝ်း ဢၼ်ၼႆႉၵေႃႈ ၽူႈယႂ်ႇၵူၼ်းလူင်ၶႃႈၼေႃႈ ၵႅတ်ႇၶႄႁႄႉၵင်ႈပၼ်လုၵ်ႈဢွၼ်ႇၶႃႈ။ ပၢႆပေႃးလုၵ်ႈဢွၼ်ႇမၼ်းမႆႈၵေႃႈ ယႃႇပေႁႂ်ႈလႆႈယူႇယၢၼ်ၵႆႁူၵႆတႃ ၽူႈယႂ်ႇၵူၼ်းလူင်။ ဢမ်ႇၸႂ်ႈဝႃႈ ၽူႈယႂ်ႇၵူၼ်းလူင် ၵိၼ်လူၺ်ႈ ၵုမ်ႇလူၺ်ႈၵိၼ်သုရႃႇပီႇယႃႇ ၼမ်ႉမဝ်းသေလႄႈ ပွႆႇလုၵ်ႈလၢင်းလုၵ်ႈလၢၼ် မိူၵ်ႈမိူၵ်ႈလိူင်ႇလိူင်ႇ ၵမ်းလိုၼ်းသုတ်း ၵႂႃႇၶိတ်းတူၵ်းၼမ်ႉဝႃႈ ၵႂႃႇႁဵတ်းၾႆးမႆႈ ဢုၵ်ႉၸႃႇပိၵ်ႉၸေး ပိူၼ်ႈဝႃႈ ၵမ်းလိုၼ်းသုတ်း ပႃးတၢင်းယၢပ်ႇၵိၼ်း ၶဝ်ႈႁိူၼ်းၶဝ်ႈယေးမႃး ဢမ်ႇၶႂ်ႈမၼ်းပဵၼ်ၼေႃႈ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈၽွင်းယၢမ်းၶၢဝ်းမႆႈလိူၼ်ႁႃႈ တႃႇဝုၼ်ႇပုၼ်ႈၽွၼ်း သွၼ်ၼမ်ႉတႄႉ သွၼ်ၵၼ်ၵႂႃႇတိၵ်းတိၵ်းလႆႈ။ ၵၢၼ်သွၼ်ၼမ်ႉ တီႈတေလႆႈမီးတၢင်းၽၢင်ႉသတိၵေႃႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၶႃႈၼႃႇ မၼ်းတေဢမ်ႇပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ယႃႇပေၵႂႃႇႁႂ်ႈၼမ်ႉတိၼ်ၵူၼ်တိၼ်သိူဝ်ႈၼႆႉ ၶိတ်းတူၵ်းသူႇ ၶိတ်းတူၵ်းသႂ်ႇယူႇၼႂ်းဝဵင်းၵျွင်း ဢမ်ႇပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ ၽႂ်ငိူင်ႉဝႄႈလႆႈ တေပဵၼ်ပုၼ်ႈၽွၼ်းလီ မွင်ၵေႃႈဢမ်ႇပွင်ႇၸႂ် မဝ်းသုရႃႇပီႇယႃႇၼမ်ႉမဝ်း ၵဝ်တၼ်းႁူတ်းမႂ်း ၵဝ်ၵေႃႈႁူတ်း ႁူတ်းၵၼ်ၵႂႃႇ ႁူတ်းၵၼ်မႃး ႁူတ်းၽႅဝ်ပႃး ၼႂ်းၵၢၼ်ၼႂ်းၵျွင်း ၼမ်ႉတိၼ်ၵူၼ်တိၼ်သိၼ်ႈ ၵႂႃႇယွတ်ႈယွႆႉယူႇၼႂ်း ထေႃးရၼီႇသင်ႇၶႃႇ မၼ်းဢမ်ႇပဵၼ်ၽွၼ်းလီ တၢင်းပဵၼ်တၵႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇပဵၼ်ၽွၼ်းလီၼင်ႇႁိုဝ် မိူဝ်းၼႃႈတေသပ်းလႅင်းၼႄပၼ်ထႅင်ႈ။ တႃႇယွၼ်းၵၼ်ႇတေႃးၼႆႉ ယွၼ်းၵၼ်ႇတေႃးလႆႈလီၵေႃႈ ဝၢႆး 8 မူင်း 27 မိၼိတ်ႉ ၼႂ်းဝၼ်းပွၵ်ႉတေႃႇႁူး ဝၼ်းပုတ်ႉ တီႈ 16 ယဝ်ႉ ၸင်ႇၵွႆႈၵၼ်ႇတေႃး ႁႂ်ႈသၢင်းၵျၢၼ်ႇၶိုၼ်ႈယဝ်ႉ ၸင်ႇၵွႆႈၵၼ်ႇတေႃး တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵၼ်ႇတေႃး တေႃႇပေႃႈတေႃႇမႄႈ တေႃႇၽြႃးတြႃးသင်ႇၶႃႇ တေႃႇတေႇဝတႃႇ သြႃႇသမႃး ၽူႈယႂ်ႇၵူၼ်းလူင် ၸဝ်ႈဝၢၼ်ႈၸဝ်ႈမိူင်း ထဝ်ႈဝၢၼ်ႈထဝ်ႈၼႃး ၶိူဝ်းတႆးႁဝ်း တေၵျိူဝ်းၸႃးဝၢႆးသေ သၢင်းၵျၢၼ်ႇၶိုၼ်ႈယဝ်ႉ ၸင်ႇၵွႆႈတေယွၼ်းၵၼ်ႇတေႃးတေႃႇၵၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ လွင်ႈသၢႆၶူၼ်ႁူဝ်ၼၼ်ႉတႄႉ ပိူၼ်ႈတေလႄႇၵၼ်သၢႆ လွႆပႅတ်ႇ သုၵ်ႈပႅတ်ႇ ၶတ်းပႅတ်ႇ သီပႅတ်ႇ ထူၺ်ႈပႅတ်ႇ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်ယၵ်ႉ မၢၵ်ႇႁၢၼ်ယၵ်ႉ တူၺ်းငဝ်း ပိူၼ်ႈတေလႄႇၵၼ်သၢႆပႅတ်ႇ ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ၺႃးဝၼ်းတၼင်းလႃႇ ဝၼ်းၸၼ်တီႈ 14 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃႇ ဝၼ်းၸၼ်တီႈ 14 တေပဵၼ်ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ပီႈၼွင်ႉႁဝ်းၶႃႈ။ တေပဵၼ်လိူၼ်ႁႃႈလွင်ႈ 2 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉတေတႆႈလွႆးၵဵဝ်ႇၵဵဝ်ႇပိူဝ်ႇပႅတ်ႇၼၼ်ႉ ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈပူၼ်ႉမႃး ဝၼ်းပူၼ်ႉမႃး ၶိင်ႇၼႃႇလီႇၵွင်မွင်းယၢမ်းပူၼ်ႉမႃး လႆႈၽိတ်းပိူင်ႁိူင်းၵိူင်းတေႃႇၵၼ်ၵေႃႈယဝ်ႉ ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈၵေႃႈယဝ်ႉ ဢမ်ႇယူႇလီမၢၵ်ႈမီးၵေႃႈယဝ်ႉ တၢင်းတိမ်ႇလီၵူႈသမ်ႇၵူႈလွင်ႈ ၼင်ႇႁိုဝ်မၼ်းတေဢမ်ႇလႆႈၸပ်းၵႂႃႇ ၼႂ်းပီပိုင်ႈပီဢိင်ႁဝ်း တီႈတေလႅၵ်ႈလၢႆႈ ၼၵႃးငူးယႂ်ႇ တေလႅၵ်ႈလၢႆႈၵႂႃႇပဵၼ် ငူးဢွၼ်ႇ ဢမ်ႇႁႂ်ႈတၢင်းတိမ်ႇလီၵူႈသမ်ႇၵူႈလွင်ႈ ၸပ်းၵႃႇယဝႃႇၸီႇမၼေႃးၵၢမ်ႇႁဝ်းၵႂႃႇ ဢဝ်ပႅတ်ႈၼၼ်ႉ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 14 ၼၼ်ႉ ၶူဝ်းလဵင်းၸုမ်ႇလႂ်တီႈႁဝ်းတေဢမ်ႇဢဝ်ၵေႃႈ လွႆပႅတ်ႈ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 14 ၼၼ်ႉ ၶူဝ်းလဵင်းတီႈၼိုင်ႈၸုမ်ႇ တီႈႁဝ်းဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉ ဢဝ်ပႅတ်ႈပႃး ဢဝ်ၵႂႃႇလွႆမႄႈၼမ်ႉပႅတ်ႈ ဢဝ်ပႅတ်ႈၼႂ်းၵူၺ်ယုၵ်ႉယၵ်ႉ ပႅတ်ႈၵႆၵႆႁိူၼ်း တီႈယူႇတီႈၵိၼ်တီႈသဝ်း ၵူၺ်းၼႃႇဝႃႈ ဢမ်ႇလီဢဝ်ၵႂႃႇပႅတ်ႈၼႂ်းတီႈၶွင်ၵူၼ်းတၢင်ႇၵေႃႉတၢင်ႇတီႈ ဢမ်ႇလီႁဵတ်းႁၢင်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ်ႇ လႆႈဝႃႈ ဝီႇလွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈဢေႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉ ၵူမ်ႈတၼ်းၶိုတ်းပိူၼ်ႈ ပေႃးၸေးလေး ပေႃးပဵၼ်ၼႂ်းဝဵင်းၶႃႈ ဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸလွပ်ႉ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ ပေႃးတၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 3 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉထႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇၵႃႉ ၵူၺ်းၼႃႇဝႃႈ ဢမ်ႇၸႂ်ႈဝၼ်းလီဝၼ်းၵျႃႉ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃးဝၼ်းပႅတ်ႈ ၶွင်လိူၼ်ႁႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်တိုၵ်ႉပဵၼ်ပီၼၵႃး ငူးယႂ်ႇယူႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ဢေႃႈ။ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈၼေႃႈ။ မိူဝ်ႈၽုၵ်ႈၶဝ်တေၵႂႃႇပုၵ်ႈၸေႃႇမႃးဝႆႉ ပေႃးၸေးလေး ပီႈၼွင်ႉမႄႈတႅင်ၼေႃႈ သႅင်ပိူၼ်ႈပိတ်းၶႃႈ သႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈၶွင်လိူၼ်ႁႃႈ ပေႃးဝၼ်းပႅတ်ႈၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈၶႃႈ ပေႉဝၼ်းပႅတ်ႇ ၵူၺ်းၼႃႇဝႃႈ မိူဝ်ႈၽုၵ်ႈ ပႅၵ်ႉသမ်ႉဝႃႈ ပဵၼ်ႁူၵ်းၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၺႃးဝၼ်းပႅတ်ႇၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ဝူဝ်းၶႃႈ ပီႈၼွင်ႉႁဝ်းၶႃႈ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇလီတေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇဝႃႈယူႇၼႂ်းလေႃးၵုတ်ႉတရ လေႃးၵီႇယ တေပဵၼ်ၽွၼ်းလီၽွၼ်းၵျႃႉ ပေႃးၶတ်းၸႂ်ၵျိူဝ်းၸႃးငိူင်ႉဝႄႈယဝ်ႉၵေႃႈ တေပဵၼ်ပုၼ်ႈၽွၼ်းလီ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢဝ် ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႉ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ တႆးဝၼ်းလဵဝ်ၵၼ်ၶႃႈ လိူၼ်ႁႃႈမူၼ်း ၸၼေႇ ဝၼ်းသဝ် တီႈ 12 သၢင်းၵျၢၼ်ႇတူၵ်း သၢင်းၵျၢၼ်ႇလွင်ႈ သၢင်းၵျၢၼ်ႇႁူင်ႇ တၼင်းလႃႇ ဝၼ်းၸၼ် တီႈ 14 လိူၼ်ႁႃႈလွင်ႈ 2 ၶမ်ႈၼၼ်ႉၶႃႈ။ ဝၼ်းတီႈ 15 ဢၢင်ႇၵႃႇတီႈ 15 ဝၼ်းၼဝ်ႈ ဢမ်ႇလီႁဵတ်းႁၢင်ႈသၢင်ႈပွင် လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတႆႈတဵၼ်းတႆႈဢၢင်ႈ ႁႂ်ႈၵႂႃႇတႆႈဢဝ်ၶိုၼ်း ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ပွၵ်ႈတေႃႇႁူး ဝၼ်းပုတ်ႉ တီႈ 16 ဝၼ်းၼၼ်ႉတေပဵၼ်သၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈ။ ဝၼ်းတႆးသၢင်းၵျၢၼ်ႇတူၵ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ သထေးယူႇႁိူၼ်း ၶမ်းၸေႈၽိူၵ်ႇ ဝႆႉၽၢႆႇၶႂႃမိုဝ်း။ ႁဝ်းတႆးဝၼ်းသၢင်းၵျၢၼ်ႇၶိုၼ်ႈ တဵၼ်းထႅင်ႈၸုမ်ႇမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တၢင်းမိူင်းတႆးလႄႈ မိူင်းထႆးၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶႃႈ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ပၢၼ်ပဵၼ်ၵူၼ်း ႁႂ်ႈႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ် ၼႃႈၵၢၼ်လႂ် ႁႂ်ႈၸႂ်ပီႈၼွင်ႉတႆးႁဝ်းၶႃႈၼၼ်ႉ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆးယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၵဵပ်းႁွမ်ငိုၼ်းၶမ်းပိၵ်ႉၸေး လႆႈၵၼ်ၼမ်လိူင်ႇတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပွႆးသွၼ်ၼမ်ႉလီယဵၼ်ၸႂ်။